ၶတ်းၸႂ်ႁဵတ်းၼႆဢႃႈ ပီႈဢိူၺ်း။ ၸွင်ႇပီႈပွင်ႇၸႂ်၊ ပေႃးပီႈဢမ်ႇပွင်ႇၸႂ်ၵေႃႈ ထၢမ်ၶႃႈလႆႈၼႃႈ။ ၸႂ်ႈၶႃႈ ၸႂ်ႈၶႃႈ မိူၼ်ၼင်ႇယၢႆးဝႃႈၼႆမႃးၵေႃႈ ၸႂ်ႈၼႃႈ။ မၼ်းပဵၼ်ၸိူင်ႉႁိုဝ်ၼႆ မိူၼ်ၼင်ႇ သွင်ႇသီႇၶဝ်ၵေႃႈ ၶဝ်ၵေႃႈ ယင်းၶဝ်ႈၸွမ်းၶဝ် မိူၼ်ၼႆလႄႈၵေႃႈ ၶဝ်ယွၼ်းၶဝ်ႈတူၺ်းၶႃႈၼေႃႈ။ မၼ်းပဵၼ်ၸိူင်ႉႁိုဝ်ၼႆ မၼ်းၶမ်ၸႂ်လႄႈၶဝ်ၼၼ်ႉၶႃႈၼႃႈ။ ၶဝ်ၶႂ်ႈယွၼ်းတၢင်းႁၼ်ထိုင်ၵၼ်ၶဝ်ၶႃႈၼႃႈ။ ယႃႇပေဝႃႈ ၽႃႉမၼ်းၼႆႉ မၼ်းလၵ်းၵႂၢမ်းၶူးၼႆႉၼႃႈ ၼႆ ယႃႇပေဝႃႈၶႃႈၼႃႈ။ ဢေႃႈ ႁဝ်းၶႃႈဢမ်ႇဝႃႈၶႃႈ၊ ပေႃးႁဝ်းဢမ်ႇမႃးဢုပ်ႇၵၼ် ပေႃးဢမ်ႇမီးၶေႃႈထၢမ် ႁဝ်းၵေႃႈဢမ်ႇၸၢင်ႈလႆႈၶေႃႈတွပ်ႇၼေႃႈ။ ယုၵ်ႉတူဝ်ယၢင်ႇ ၶႃႈၶဝ်ႁၢင်ႈၵွင်ႈဝႆႉႁႂ်ႈဢုပ်ႇၼႃႈ။ ဢၼ်ၶႅၼ်မႃးၼႂ်းၶွမ်ႇမႅၼ်ႉၼႆႉ မၼ်းၼႃႇ 100% ၼႃႇ။ သိုၵ်းသင် သုၵ်ႉၶိူဝ်းလႂ် ၸုမ်းလႂ် ၸုမ်းလႂ် မိူင်းလႂ်ၵေႃႈယဝ်ႉ ပေႃးတူၵ်းယူႇၼႂ်းၼႃႈတီႈၵုမ်းၵမ်ၼႆ တိုၼ်းၵဵပ်းၼႆၶႃႈၼေႃႈ။ ယုၵ်ႉတူဝ်ယၢင်ႇ ဢၼ်ဝႃႈ ဢဝ်ၸႂ်သူဝႃႈလႃႈၼႆၼႃႇ မႂ်းဢမ်ႇမႃးဢဝ်ၵႆႉၵဝ်ၼႆႉ ႁဵတ်းမႅၵ်ႉမႂ်းသေလႃႇ သိူဝ်ၸိုၼ်ႈလၢႆးၼႆႉ ၸႃႉၵႂႃႇၸိူင်ႉၼႆ ႁဝ်းၶႃႈႁၢင်ႈၵွင်ႈမူတ်းဢႃႈ။ ႁဝ်းၶႃႈႁၢင်ႈၵွင်ႈ ႁဝ်းၶႃႈၵႂႃႇလူင်းၼႂ်းယူႇထုပ်ႉ ႁၢင်ႈၶဝ်ၵေႃႈမီး။ ဢေႃႈ ပေႃးပိူၼ်ႈမႃးႁၼ် ဢဝ်ၸႂ်သူဝႃႈၼႆႉ ဢၵျွင်းမၼ်းၼႆႉ ဢမ်ႇလီလူင် ပေႃးၼႆႉ မေႃလႃႇပိူၼ်ႈ ၸိၵ်းၶိၵ်းၸွၵ်းၶွၵ်း ႁႂ်ႈပေႃးလုၵ်ႈၶဝ်ၵႂႃႇႁၼ်ၼႂ်းယူႇထုပ်ႉၼႃႇ ၼႆႉပႃးၵႂႃႇမူတ်းယဝ်ႉၶႃႈၼႃႇ။ ၵမ်းၼႆႉ ယွၼ်ႉပိူဝ်ႈသင် ၶႃႈၶဝ်သမ်ႉမႃးႁဵတ်းၸိူင်ႉၼႆၼႃႇ။ တႆးႁဝ်းၶႃႈၼႆႉ ႁဝ်းယၢင်ႇၼမ်ႉလိုၵ်ႉတႆးႁဝ်း။ ဢေႃႈ ပေႃးတႆးတေႃႇတႆးၼႆႉ မၼ်းႁတ်းလႃႇၵၼ်ၸႃႉ တိုၵ်ႉတႃႇမၢၼ်ႈၼႆႉ ဢဝ်ၶိူင်ႈမိၼ်ဢွၵ်ႇမႃးပွႆႇပၼ်ႁဝ်းၶႃႈ တီႈဝဵင်းမိူင်းမိတ်ႈ သီႇပေႃႉ ၵျွၵ်ႉမႄး လႃႈသဵဝ်ႈ ႁဝ်းသမ်ႉလႃႇလႃႇ။ ယၢင်ႇၼမ်ႉၵတ်ႉတႆးႁဝ်းၼႆႉ မီးလႅဝ်းတႆးၵေႃႈဢၼ် ၽၼ်းတႆးၵေႃႈႁႃႉ ၽိူဝ်ႉတႆးၵေႃႈဢၼ် ၶူပ်းတႆးၵေႃႈႁႃႉ မေႃဢုပ်ႇမေႃလၢတ်ႈၵေႃႈ မေႃလႃႇတႆးၵေႃႈႁႃႉၼႆႉ ႁဝ်းမီးၼမ်ႉၵတ်ႉၶႃႈၼႃႇၶႃႈ။ သိုၵ်းတႆးၵဵပ်းသိုၵ်းမႃးၵေႃႈ မီးတႃႇယိုဝ်းတႆး ၶဵင်ႇတႃႉတႆးၵေႃႈႁႃႉၼႆႉ ၼႆႉႁဝ်းၶႃႈလူဝ်ႇလႆႈထတ်းတူၺ်းၵၼ်ၼႆၶႃႈ။ ပေႃးပဵၼ်ၼႆၼႃႇ ယွၼ်ႉပိူဝ်ႈသင်လႄႈ ၶႃႈၶဝ်သမ်ႉမႃးဢုပ်ႇမႃးလၢတ်ႈႁႂ်ႈၼႆၼႃႇ။ သင်ဝႃႈဝၼ်းၼိုင်ႈမႃးၼႆႉ မႆႉလႅမ်ပိူၼ်ႈၸွင်ႇပၵ်း ၵူၼ်းလၵ်းပိူၼ်ႈၸွင်ႇၸႂ်ႉ ၼႂ်းတႆးႁဝ်းၼႆႉ ၵေႃႉလႂ်ထုၵ်ႇလီၸႂ်ႉၵၢၼ်ၸိူင်ႉႁိုဝ်ၼႆ မိူဝ်ႈၼၼ်ႉမႃး ၽူႈယႂ်ႇတႆးႁဝ်း တေႁၼ်ၵႃႈၶၼ်ႁဝ်းၵမ်းလဵဝ်ၶႃႈ။ ဢၼ်ႁဝ်းၶႃႈမႃးဢုပ်ႇဢူဝ်းၵၼ်ၼႆႉ ၵမ်းၼႆႉ ၵေႃႉလႂ်ၽႂ်မီးတၢင်းယဵၼ်ႇၵၼ်ႈၼမ်လိူဝ်ၽႂ် ၵေႃႉလႂ်ၽႂ်တေမေႃၸႂ်ႉပရိယႄႇလိူဝ်ၽႂ်ၼႆၼေႃႈ။ ၼႆႉၶႃႈၶႂ်ႈလၢတ်ႈၼႆႉ မိူၼ်ၼင်ႇပုင်ႇတႅင် ဢဝ်ၸႂ်သူဝႃႈလႃႈၼႆႉ မၼ်းလူမ်ႇၵဵမ်းႁဝ်းၶႃႈၼႃႇၼႃႇ။ ဢၢႆႈငိူဝ်ႈၼႆႉၵေႃႈ ပႃးၵႂႃႇၼႃႇ။ ထႅင်ႈဢဵၼ်ၵႂႃႇတူၺ်းလႃႈ ၼႂ်းတိၵ်ႉတွၵ်ႉတႆး ပႃးမၼ်းဢႃႈ ယူႇလၢႆလၢႆႁေ လူၺ်းၼွၼ်းႁေ ပုင်ႇတႅင်ၵၢႆႇၶႃမေးၸဝ်ႈၵဝ်ႇႁေ ႁဵတ်းၼေႃႇတႅၼ်းၶိူဝ်းဢမ်ႇလီ ပိူၼ်ႈၵေႃႈတေဢမ်ႇလႆႈႁူႉႁဝ်း။ ၵမ်းၼႆႉ မႃးတႅမ်ႈလိၵ်ႈႁေလႃႇဝႃႈ ဢၢႆႈငိူဝ်ႈၼႆႉ ၼႂ်းယူႇထုပ်ႉဢွၵ်ႇမႃးမူတ်းဢႃႈ ၼႂ်းၽဵတ်ႉၵေႃႈဢွၵ်ႇမႃးမူတ်းဢႃႈ။ ၶဝ်ႈၵႂႃႇတူၺ်းၼႂ်းတိၵ်ႉတွၵ်ႉတႆးၶႃႈလႃႈ ပေႃးဢမ်ႇယူႇ။ တီႈၼႆႈၼႆႉ ယွၼ်ႉပိူဝ်ႈသင် ၸဝ်ႈၵဝ်ႇသမ်ႉႁဵတ်းၼႆၼႃႇ။ ၼိုင်ႈ ၸဝ်ႈၵဝ်ႇၶႂ်ႈပိုၼ်ၽႄႈလိၵ်ႈလၢႆးတႆး၊ သွင် ၸဝ်ႈၵဝ်ႇၶႂ်ႈႁႂ်ႈၵႂၢမ်းတႆး မီႇတီႇယႃႇတႆးၼႆႉ ၵႂႃႇလႆႈၵႆၼႆ။ ႁဝ်းၶႃႈမႃးဢုပ်ႇၵၼ်ၸိူင်ႉၼႆ လူၺ်ႈၶႃႈဢမ်ႇလႆႈၸၢင်ႈသူၸဝ်ႈႁႂ်ႈၶိုၼ်ႈမႃး ၸွင်ႇၸႂ်ႈ။ ပေႃးၼႆ ၵႃႈၼႅတ်ႉသူၸဝ်ႈၵေႃႈ ၶႃႈဢမ်ႇလႆႈတိူမ်းပၼ်၊ သူၸဝ်ႈၵေႃႈ ဢမ်ႇလႆႈတိူမ်းပၼ်ၶႃႈၼႃႇ။ ဢၼ်ၼႆႉ ယုၵ်ႉတူဝ်ယၢင်ႇ ၶႃႈတေဢဝ်ၸၢႆးၸွမ်ၶဝ် ၸၢႆးဝၼ်းၶဝ် ယဵပ်ႇမိူင်းၶဝ် မႃးလၢတ်ႈလႄႈ ၶဝ်ၸိူဝ်းၼႆႉ ၶဝ်မႃးၼင်ႈလၢႆႉသူတ်းၼႆႉ တႃႇတေလႆႈလၢႆႉသူတ်းၼႆႉ ပဵၼ်ၸူဝ်ႈမူင်း 2 ၸူဝ်ႈမူင်း။ ၵမ်းၼႆႉ ၶႃႈသမ်ႉလၢႆႉသူတ်းလႆႈတင်းဝၼ်းၶႃႈ။ ႁဝ်းၼင်ႇၵၼ်မႃး ဢုပ်ႇၵၼ်မႃး ပေႃးမႃး ၶႃႈသမ်ႉလူဝ်ႇယင်ႉၶႃႈ ပိၵ်ႉမႆႉၶႃႈ ႁႂ်ႈႁၢင်ႈၵွင်ႈႁၢင်ႈသင်ႁႂ်ႈၼႃႇ။ ၼႆႉပွင်ႇဝႃႈ ႁဝ်းၶႃႈႁဵတ်းထၢၼ်ႇၾႆးမူၵ်းတဝ်ႇ ႁဵတ်းႁႂ်ႈသူၸဝ်ႈမီးႁႅင်းၸႂ်ၶႃႈ။ ဢေႃႈ ၵႂၢမ်းတႆးႁဝ်းၼႆႉ မီးတီႈၸႂ်ႉႁိုဝ်လူး၊ လိၵ်ႈတႆးႁဝ်းၼႆႉ မီးတီႈၸႂ်ႉႁိုဝ်လူးၼႆ။ မိူဝ်းၼႃႈမႃး မိူၼ်ၸိူင်ႉၼင်ႇ ၶိူဝ်းဢွၼ်ႇၶဝ်ၵေႃႈ ၶႂ်ႈမေႃလိၵ်ႈတႆးႁဝ်း၊ ပေႃးမေႃယဝ်ႉ တေလႆႈမီးလွင်ႈသိူၵ်ႈသၢမ်ၵၼ်၊ တေလႆႈၶဝ်ႈမႃးၼႂ်းယူႇထုပ်ႉလႆႈ ၼႂ်းတိၵ်ႉတွၵ်ႉလႆႈ ၼႂ်းၾဵတ်ႉလႆႈၼႆ။ မိူဝ်းၼႃႈႁႃႈႁူၵ်းမႃးၼႆႉ ယုၵ်ႉတူဝ်ယၢင်ႇၶႃႈၼေႃႈ ၶႃႈတေလၢတ်ႈဢဝ် မိူဝ်ႈပၢၼ်ပေႃႈႁဝ်းၼၼ်ႉ ပေႃႈႁဝ်းၼႆႉ ၶဝ်ဝႃႈၶဝ်လႅတ်းဢႃႈ ၶဝ်ၶျိပ်ႉမိူင်းၶဝ်ႈၵဝ်ႈမိူင်းဢွၵ်ႇ။ ၽိူဝ်ႇမႃးပၢၼ်ႁဝ်းၼႆႉ ႁဝ်းၶႃႈၼႆႉ လဵၼ်ႈၵုမ်ႇပိဝ်ႇတႃႇလႆႈ လဵၼ်ႈၾူၼ်းလႆႈ ယဝ်ႉၵေႃႈ သမၵ်ႉဢီးမေးလ်လႆႈ။ ႁဝ်းဝႃႈႁဝ်းလႅတ်းဢႃႈ ၽိူဝ်ႇႁဝ်းမီးလုၵ်ႈမႃးၼႆႉ လုၵ်ႈႁဝ်းၼႆႉ ၵႂႃႇသၢမ်မိတိၼႃႇ သၢမ်မိတိ မိူၼ်ၸိူင်ႉၼင်ႇ ဢၼ်ၶဝ်သၢင်ႈ မိူၼ်ၸိူင်ႉၼင်ႇ ၵူၼ်းဝၢတ်ႈၽၢပ်ႈၼႂ်းဢႃႇၵၢတ်ႇၼၼ်ႉၼႃႇ ၸၼ်ႁၢင်ႈၼႂ်းလူမ်းလႆႈၼႃႇ လုၵ်ႈႁဝ်းသမ်ႉၵတ်ႉၶႅၼ်ႇလိူဝ်ႁဝ်းၵႂႃႇထႅင်ႈ။ မိူဝ်းၼႃႈမႃးၼႆႉ တႃႇတေႁႃငိုၼ်းၼၼ်ႉၼႃႇ ၼင်ႈယူႇတီႈႁိူၼ်းၼႆႉ ႁႃငိုၼ်းၼိူဝ်ဢွၼ်ႇလၢႆး မိူၼ်ၸိူင်ႉၵူၼ်းႁၢင်ႈႁဵဝ်ႉ ႁၢင်ႈတုမ်ႈ ႁၢင်ႈသၢႆးၵေႃႈ တေမႃးပဵၼ်လၢႆးလႆႈဢဝ်ၶႃႈၼႃႇ။ တီႈၼႆႈၼႆႉ ႁဝ်းလူဝ်ႇတူၺ်းပိူၼ်ႈၼႆႉ ႁၢင်ႈႁႅၼ်းၶႃႈ။ မိူၼ်ၼင်ႇၶႃႈၶဝ်ၼႆႉ မႃးလၢႆႉသူတ်းႁႂ်ႈၼၼ်ႉၼႃႇ ၶႃႈမီးယိူင်းဢၢၼ်း မီးလၢႆးလႆႈဢဝ်ၶႃႈ ၸင်ႇႁဵတ်း။ ၶႃႈလႆႈ 1 ပီၼႆႉ ငိုၼ်းထႆးၼႆႉ လၢၼ်ႉပၢႆတေႃႇ 2 လၢၼ်ႉၶႃႈဢေႃႈ။ ပေႃးပဵၼ်ငိုၼ်းမၢၼ်ႈၼႆႉ ႁဵင်သႅၼ်တေႃႇ 2000 ၶႃႈဢေႃႈ။ ၵွပ်ႈပိူဝ်ႈၼၼ် ၶႃႈမႃးႁၢင်ႈႁႅၼ်းဝႆႉႁႂ်ႈၼႆၼႆႉ မိူဝ်းၼႃႈမႃး သင်ဝႃႈမိူင်းတႆးၵတ်းယဵၼ်မႃးၼႆႉ ၶႃႈဢမ်ႇတၢပ်ႈယၢင်ႈ ၶႃႈၵႂႃႇပိုတ်ႇႁူင်းငၢၼ်းၼမ်ႉတိုမ်ႇ ႁႂ်ႈၸႂ်ႉၸိုဝ်ႈဝႃႈ သိူဝ်ၸိုၼ်ႈလၢႆးဝဵင်းမိူင်းမိတ်ႈ ၼၼ်ႉၵေႃႈ သိူဝ်ၸိုၼ်ႈလၢႆးမိူင်းတႆးပွတ်းႁွင်ႇၼႆႉ ပိူၼ်ႈႁူႉၸၵ်းၶႃႈတင်းၼမ်တင်းလၢႆ ပိူၼ်ႈတေမႃးသိုဝ်ႉၼမ်ႉသႅၼ်ႈသၢႆၶႃႈၵူၺ်းၶႃႈ။ ၵမ်းၼႆႉ သင်ဝႃႈ ပႃႇတီႇၵၢၼ်မိူင်း ႁူဝ်သိူဝ်ၵေႃႈ သိူဝ်ၽိူၵ်ႇၵေႃႈယဝ်ႉ ပၼ်တိုဝ်ႉတၢင်းၶႃႈၼႆႉ တီႈမၼ်းတလေးၼႆႉ ၽႅၼ်ႇလိၼ်ဝႆ တိုၵ်းၶဝ်ၵူၼ်ႇၼမ်ၼႃႇ ၵူၼ်းတၢႆၼမ်ၼႃႇၼေႃႈ။ ယဝ်ႉၵေႃႈ တီႈမိူင်းမိတ်ႈၼႆႉ သိုၵ်းမၢၼ်ႈၶဝ် ဢဝ်မၢၵ်ႇမိုဝ်းပွႆႇ လင်ႁိူၼ်းၼႆႉ ၵႂႃႇ 1000 ပၢႆ၊ တီႈၵျွၵ်ႉမႄးၵေႃႈ ၵႂႃႇၼမ်၊ တီႈလႃႈသဵဝ်ႈၵေႃႈ ၵႂႃႇၼမ်ၼႃႇ။ မိူဝ်းၼႃႈ 56 မႃး သင်ဝႃႈႁဝ်းမီးတိုဝ်ႉတၢင်းၼႆ ႁဝ်းႁူမ်ႈတင်းပီႈၼွင်ႉလွႆ ႁႂ်ႈဢဝ်မေးလွႆ ဢဝ်ႁႂ်ႈဢဝ်မေးတႆး ႁဝ်းမိူဝ်းႁဵတ်းမူႇဝၢၼ်ႈၸတ်းသၼ်ၼႆ ပိူၼ်ႈသိုဝ်ႉႁဝ်းၵမ်းလဵဝ်။ ဢေႃႈ သိူဝ်ၸိုၼ်ႈလၢႆးၼႆႉ မၼ်းႁဵတ်းတႄႉ ယဝ်ႉၵေႃႈ ၵူၼ်းတင်းမိူင်းႁူႉၸၵ်းမၼ်းဢေႃႈၼႃႇ။ ၼႆႉပဵၼ်ၽွၼ်းလီထႅင်ႈလွင်ႈဢေႃႈ။ မီးတႄႉလႆႈၵပ်းလႆႈၶႃႈဢေႃႈ ဢၼ်ၼၼ်ႉ။ ယႃႇပေဝႃႈ ၶဝ်မႃးလၢတ်ႈႁဵတ်းသင်ၸိူင်ႉၼၼ်ၼႃႇ။ ၵူၼ်းၵူႈၵေႃႉၼႆႉ မၼ်းမီးယိူင်းဢၢၼ်း မၼ်းၸင်ႇမႃးၼင်ႈႁႂ်ႈလၢႆႉသူတ်းၶႃႈ။ မၼ်းမီးယိူင်းဢၢၼ်း မၼ်းၸင်ႇႁဵတ်းၵၢၼ်တွၼ်ႈတႃႇၵူၼ်းတင်းၼမ်ၶႃႈ။ ယုၵ်ႉတူဝ်ယၢင်ႇ สส မိူင်းထႆးၼၼ်ႉလႄႈ ပေႃးမိူင်းတႆးႁဝ်းၵေႃႈ တႅၼ်းၽွင်းၼၼ်ႉ ၵွပ်ႈပိူဝ်ႈမၼ်းယွင်ႇၵၢၼ်မိူင်း ႁႂ်ႈပေႃးၵၢၼ်မိူင်းမၼ်းဢွင်ႇမႃးၼႆႉ 1 လိူၼ်ၼႆႉ မၼ်းဢဝ်မေးပဵၼ် 10 ၵေႃႉၵေႃႈလႆႈၶႃႈ။ ယႃႇပေလိုမ်းဝႃႈ ပေႃးမၼ်းလႆႈပဵၼ်တႅၼ်းၽွင်းမႃးၼႆႉ မၼ်းတေလႆႈၼႃႈၵၢၼ်ဢၼ်မၢၼ်ႈမႃးဝၢင်းဝႆႉပၼ် မႄးတၢင်းသဵၼ်ႈၼႆႉ ယဝ်ႉၵေႃႈ ၵႂႃႇလပ်ႉႁပ်ႉမဝ်ၵၼ်ၼၼ်ႉၵၼ်ၼႆႉၼႆႉ ပုင်ႇတႅၵ်ႈ ဢၼ်မၼ်းတေလႆႈႁဵတ်းၽွၼ်းလီ ႁဵတ်းၶူဝ်ၼႆႉႁႂ်ႈၵွၼ်ႇလႄႈ ႁဵတ်းၶူဝ်ၼမ်ႉတူႈ တီႈဢၼ်မၢၼ်ႈၶဝ်ပွႆႇမၢၵ်ႇဝႆႉၼႆႉ ၵႃႈၶၼ်မၼ်းတေတူၵ်းယူႇမွၵ်ႈ 5000 သႅၼ်ၼႃႇ။ ၶိုၼ်းၵႂႃႇၽႅတ်ႈပၼ်ၽူႈႁပ်ႉမဝ်ၶဝ် ၽူႈပုၵ်ႈပႅတ်ႈၶဝ်မႃးႁဵတ်းၼႆႉ 4000 သႅၼ်ၼႃႇ။ 1000 သႅၼ်မၼ်းတၢပ်ႈဢဝ်ၶႃႈၼႃႇ။ သင်ဝႃႈမၼ်းၵဝ်းၵေႃႈ မၼ်းၸႂ်ႉပီႈၼွင်ႉဢၼ်ပဵၼ်ၽူႈႁပ်ႉမဝ်ၼၼ်ႉႁဵတ်းၵႂႃႇဢဝ်ၼႃႇ။ ၼႆႉႁဝ်းၶႃႈမီးယိူင်းဢၢၼ်းႁႂ်ႈႁဝ်းၶႃႈၸင်ႇမႃးႁဵတ်းဢဝ်။ ပိူင်လပ်ႉလပ်ႉၼၼ်ႉ ႁဝ်းဢမ်ႇၸၢင်ႈမႃးလၢတ်ႈၼႄၵၼ်မူတ်းၼေႃႈ။ မိူၼ်ၸိူင်ႉပုင်ႇတႅၵ်ႈၼႆႉ ဢၼ်မႃးလူမ်ႇၵဵမ်းၶႃႈၼႆႉ ဢဝ်ၸႂ်သူဝႃႈလႃႈၼၼ်ႉၼႃႇ မႂ်းဢမ်ႇဢၢႆမႃႁႃႉၼၼ်ႉၼႆႉ ၶဝ်ၵေႃႈတူၺ်းလႃႈ ၼႂ်းတိၵ်ႉတွၵ်ႉတႆး မီးမူတ်းဢႃႈဝႃႈ သင်ဢဝ်မိုဝ်းႁႂ်ႈဢဵၼ်ၶွင်လႄႈၼႆ ဢဝ်မိုဝ်းဢဵၼ်ၶွင်မေးၼႆ မၼ်းတေမီးၽွၼ်းလီၵၼ်ၼၼ်ႉ။ ၼႆႉမႃးလူမ်ႇၵဵမ်းၶႃႈမူတ်းဢႃႈ။ ၶႃႈတေၼႄၶႃႈၼႃႈ၊ ၶႃႈႁၢင်ႈၵႂၢင်ႈဝႆႉၸိူင်ႉႁိုဝ်ၼႆ ၶႃႈတေၼႄသူၼႃႈ ႁႂ်ႈသူလႆႈႁၼ်။ ၼႆႉပဵၼ်ယွၼ်ႉသင်လႄႈ ၸဝ်ႈၵဝ်ႇသမ်ႉႁၢင်ႈၵႂၢင်ႈလႃႇၼႆၼေႃႈ။ ယွၼ်ႉပိူဝ်ႈဝႃႈ ပေႃးႁဝ်းႁၢင်ႈၵႂၢင်ႈဝႆႉၼႆ ပိူၼ်ႈတေဢမ်ႇမႃးလၢတ်ႈၸႃႉလၢတ်ႈလၢႆႁဝ်းလႆႈ၊ ယဝ်ႉၵေႃႈ ပိူၼ်ႈတေဢမ်ႇမႃးဝႃႈ ႁဝ်းမီးယိူင်းဢၢၼ်းသင် ႁဝ်းလၢတ်ႈသင်လၢႆလၢႆၼႆ ႁဝ်းႁၢင်ႈၵႂၢင်ႈဝႆႉမူတ်းၶႃႈ။ ႁဝ်းလၢတ်ႈၽိတ်းၶေႃႈလႂ် ၽႂ်လၢတ်ႈၽိတ်းၶေႃႈလႂ်ၼႆ ၸိူဝ်းဢၼ်ၶဝ်မႃးလၢတ်ႈၸိူဝ်းၼၼ်ႉၼၼ်ႉ ၶဝ်တေမႃးလူမ်ႇၵဵမ်းႁဝ်းၶႃႈ။ ၵမ်းၼႆႉ ၽွၼ်းယွၼ်ႈမၼ်း ၽွၼ်းလီမၼ်း မိူၼ်ၶႃႈလၢတ်ႈၵႂႃႇမိူဝ်ႈၵႆႈႁဝ်းၶႃႈ။ ဢေႃႈ ပေႃးႁဝ်းမေႃလိၵ်ႈတႆးၼႆ ႁဝ်းၵႂႃႇလႃႇပိူၼ်ႈၼႆ ဢမ်ႇလႆႈလူင်။ ဢၵျွင်းဝႃႈပိူၼ်ႈႁၢင်ႈၵႂၢင်ႈဝႆႉလူင် တႆးႁဝ်းဢၼ်လႅတ်းလႅတ်း ပိူၼ်ႈၵေႃႈတေဢမ်ႇႁတ်းလႃႇၶိုၼ်ႈမႃး။ ၶဝ်လၢတ်ႈဢဝ်လူး ၶဝ်ႁၢင်ႈၵႂၢင်ႈဝႆႉၼႆ ပိူၼ်ႈတေၶႂ်ႈမႃးလၢတ်ႈၸႃႉလၢတ်ႈလၢႆတေႃႇႁဝ်းၵေႃႈ ပိူၼ်ႈႁတ်းလၢတ်ႈဢႃႈ။ ၸွင်ႇၶဝ်ႈၸႂ်ၵႂၢမ်းမၢႆတီႈၶႃႈလၢတ်ႈၼႆႉ ၸွင်ႇပွင်ႇၸႂ်။ ၵမ်းၼႆႉ ဢၼ်ထုၵ်ႇလီလႆႈမႃးၶဝ်ႈၼႂ်းၶျွင်ႈၶႃႈၼၼ်ႉၼႆႉ မိူၼ်ၸိူင်ႉၼင်ႇ ၵူၼ်းႁဵတ်းၵၢၼ်ဢွၼ်ႊလၢႆႊ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၼႆႉ ထုၵ်ႇလီၶဝ်ႈမႃးၵႄႈၶႃႈၼႃႈ။ ပေႃးၶဝ်ႈမႃးၼေႃႈ ဢေႃႈ မၼ်းႁၢင်ႈၵႂၢင်ႈဝႆႉဝႃႈ ပေႃးၼႆတႄႉ ႁဝ်းၵေႃႈတေလႆႈၵႂႃႇၶဝ်ႈၼႂ်းၶျွင်ႈတိၵ်ႉတွၵ်ႉ ၼႂ်းၽဵတ်ႉ ႁဝ်းၵေႃႈတေလႆႈလၢတ်ႈၼႄလွင်ႈဢၼ်ႁဝ်းၶႂ်ႈၶၢႆၼၼ်ႉၼႃႈ။ ၼႆႉပဵၼ်ၽွၼ်းလီထႅင်ႈလွင်ႈၶႃႈၼႃႈ။ ဢေႃႈ ၶႃႈၶႂ်ႈလၢတ်ႈၼႄၸိူင်ႉၼႆၶႃႈၼေႃႈ ပေႃးဢမ်ႇပွင်ႇၸႂ်ထၢမ်လႆႈၶႃႈၼႃႈ။